ဢလူဝ်း တွင်ႉမႆႈၶဝ်ႈၼေႃႈ ႁဵတ်းၶဝ်ႈၽႂ်မႃးဝႆႉၼႆႉ မႃး တွင်ႉမႆႈၼေႃႈ မိူဝ်ႈဢၼ်ၼႆႉ လၵ်ႉၵိၼ်ၶဝ်ႈဢႃႈ ပၢပ်ႇ မိူဝ်ႈလႃႈ။ ယုမ်ႇၸႂ်မေႃႈ ယူႇမႃးလၵ်ႉၵိၼ်ၶဝ်ႈၼႃႇၼႆႉ။ မႃး လႅင်းၺႃးၶွၼ်ႉၼေႃႈ မႃး။ ၶွၼ်ႉႁၢမ်းမၼ်းၵေႃႈ ၵမ်းၵမ်းလူး။ ဢလူဝ်း ၸဵပ်းၸႂ်မေႃႈ ဢလူဝ်း ႁႄႉ ဢၼ်ၼႆႉ ၶၼ်ၼင်ႇၼႆႉ တေၺႃးၵိၼ်ၸိူင်ႉၵဝ်ၵူၺ်း။ ၺႃးၵိၼ်ၸိူင်ႉၵဝ်ၵူၺ်းၵူၺ်း ႁဵတ်းၵႅင်ႇၸဵပ်းဢေႈ။ ဢူဝ်ႈ ဢၼ်ၼၼ်ႉ ယၢင်ႇၼၼ်ႉမႃး မႃးၼႆႉ မႃးၼႆႉ မႃးၼႆႉ။ ဢိူဝ်ႈ မႃး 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 ၶိုၼ်းၶႂ်ႈၵိၼ်ၶဝ်ႈၶူဝ်းတင်းၼိူဝ်ႉၵႆႇဝႃႈ။ မႃးၸွမ်းၵွၼ်ႇၼႃႈ။ ႁႅမ်ၸလၢႆးယဝ်ႉ ၺႃးလႅၼ်ယဝ်ႉမႃး။ ၼႆႉ ၼႆႉ ၵႂႃႇၵိၼ်ၼႆႉ ၼိူဝ်ႉၵႆႇႁေ ၶဝ်ႈၶူဝ်းႁေ ၶိုၵ်ႉပေႇၸႂ် ၵဝ်လႆႈၵႂႃႇၵိၼ်မႃး ဢိူဝ်ႈ ၵဝ်လႆႈ ဢႃး လႄႈ ဝၢၼ်ၼႃႇမေႃႈ ဢႃး လႄႈ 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 ၶိုၵ်ႉပေႇၸႂ်ဝႃႈ ၵႂႃႇၵိၼ်ၼႆႉ ႁူႉၼမ်မိူဝ်ႈလႂ် ႁူႉၼမ်မိူဝ်ႈလႂ် တၢႆ ၶႂ်ႈၺႃးၶွၼ်ႉၸိူင်ႉၼၼ်ၼႆၵေႃႈ ဢူၺ်း ၸဵပ်းပေႇၸႂ်မေႃႈ ဢႃး လႄႈ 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 ႁဵတ်းၵၼ်ၵၼ်ၼႃႇမေႃႈ ဢႃး ၶဝ်ႈၽႂ်ၼႆႉမႃး မီးၸဝ်ႈၼႆႉ မီးၸဝ်ႈၼႆႉ။ ဢေႃႈၶႃႈ ၵမ်းၶႃႈ ၵမ်းၶႃႈ ပီႈသၢင် ၵမ်းၶႃႈ ၵမ်းၶႃႈ ၶႃႈမီးငိုၼ်းဢေႃႈ ၶႃႈလႆႈ ၶႃႈလႆႈပၼ်ၵႃႈၵႃႈၼႆႉ ၶႅပ်း 500 ၵၼ်ဝႃႈၼႆ ပီႈသၢင်ဢိူၺ်း ပီႈသၢင် ဢေႃႈ ၶႃႈမႃးၵိၼ်လၢႆၸိူင်ႉပိူၼ်ႈဢေႃႈၶႃႈၼႆႉ ႁႄႉ ၶႃႈပၼ်ၵႃႈ ၶႂ်ႈၵိၼ် ဢိူဝ်ႈ ၵိၼ် ဢႃးလူဝ်း ၶိုၵ်ႉပီႈၸႂ် ဝၢၼ်ပီႈၸႂ်မေႃႈ ၶဝ်ႈၶူဝ်းၼိူဝ်ႉၵႆႇၼေႃႈ ၼႆၼေႃႈ ပီႈသၢင်ဢိူၺ်း ပေႃး 500 ၶႃႈၵိၼ်ပွတ်းလႄႈ ပေႃး ဢႃးလူဝ်း ဝၢၼ်ၼႃႇမေႃႈ ဢမ်ႇၸႂ်ႈလၢႆးယၢင်ႇဝႃႈ ပၼ်ၵႃႈၺႃးၶွၼ်ႉတႄႉၼႆ ႁူဝ်း ယၢင်ႇၼႆ ၺႃးၶွၼ်ႉၸိူင်ႉၵဝ်ၼႆမႃး ဢႃးလူဝ်း ၶႂ်ႈမွၵ်ႇၶိုင်ဝႆႉလႄႈ ႁဝ်းလႆႈၵိၼ်ဢဝ်လူး ႁဝ်းလႆႈၵႂႃႇလႄႈ ၵႂႃႇယွၼ်းလႄႈ ၶႂ်ႈၵိၼ်ၼေႃႈ ၵႂႃႇၵိၼ်ၵူၺ်းၼႆမေႃႈ မႃးၵိၼ်ဢိတ်းၼိုင်ႈ မႃးၵိၼ်ဢိတ်းၼိုင်ႈ ၵေႃႈၺႃးၶွၼ်ႉမၼ်း ၺႃးၶွၼ်ႉၼႆႉ မၼ်းလႆႈၵိၼ်ၼိူဝ်ႉၵႆႇၼႆႉ ၵႂႃႇ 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 ပေႃးၶႂ်ႈၵိၼ်ၼေႃႈ ၵႂႃႇၵေႃႈမေႃႈ ၸိူင်ႉၼႆတႄႉ ၸႂ်လၢႆး မႃးယွၼ်းၵိၼ်ၵၼ်ၼႃႇတႄႉ ဢိူဝ်ႈ ၼႆႉ ဢဝ်ဝႃႈ 500 ၼႆႉၵႂႃႇ ၵႂႃႇသိုဝ်ႉၵိၼ်ၼႃႇ လႆႈၵိၼ်ၵမ်းလဵဝ်ၼႃႇ ဢမ်ႇပၼ်ၵႃးလႄႈ လႄႈ ၺႃးၶွၼ်ႉၼႆႉ ဢၢႆႈၵေႃႈႁူႉဝႆႉ ဝၢင်းၺႃးၶွၼ်ႉမႃးၼႆႉ ဢႃးလူဝ်း ၵွင်ႈလင်လႅင်လိတ်းဢဝ်ၼၼ်ႉၵေႃႈႁူႉယူႇ ဢႃးလူဝ်း ဢမ်ႇၸႂ်ႈလၢႆးၶႃႈ သွင်ၵေႃႉၼႆႉတႄႉ ဢႃးလူဝ်း ၼိူဝ်ႉၵႆႇဢဝ်ၼႆႉ ႁိူဝ်ႉ ပီႈသၢင် ပီႈသၢင် ၵမ်း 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 ဢႃးလူဝ်း ၶႃႈပၼ်ၵႃး ဢိူဝ်ႈ ၶႃႈၵေႃႈၶႃႈဢမ်ႇၵိၼ်လၢႆလူး မေႃႈၼႆႉ ၶႅပ်း 500 ဢိူဝ်ႈ ပီႈသၢင် ၶႅပ်း 500 ဢၼ်ဝႃႈၼႆႉ ဢႃးလူဝ်း သိုဝ်ႉၵိၼ်သင်ၵေႃႈလႆႈၼႆႉ ၶႅပ်း 500 ၼႆႉ ပီႈသၢင်ဢိူဝ်ႈ ဢႃးလူဝ်း ၶိုၵ်ႉပီႈၸဝ်ႈမေႃႈ ၶဝ်ႈၶူဝ်းၼိူဝ်ႉၵႆႇမႃးၼႆႉၼေႃႈ ဢိူဝ်ႈ ၶႃႈပွတ်းၼႆႉ ပေႃးၼိူဝ်ႉၵႆႇၼႆႉ ဢီႇမွင်ႇၵေႃႈယဝ်ႉ ပွတ်းၵေႃႈ ဢႃးလူဝ်း ၶိုၵ်ႉၵႅင်ႇဢဝ်မေႃႈ 500 ၵိၼ်ပႆႇဢိမ်ႇၼႆႉမႃး 500 ၼႆႉမႃး ဢမ်ႇၸႂ်ႈလၢႆးၼႆႉမႃး ႁႃႉ ယူႇမႃးလၵ်ႉၼိူဝ်ႉၵႆႇၼႆႉ ဢမ်ႇလႆႈလူးမေႃႈ ႁိုဝ် ဢၼ်ၼႆႉၵေႃႈ ၺႃးၶွၼ်ႉႁႃႉၼႆႉမႃး လႆႈၼိူဝ်ႉၵႆႇမႃးၵၼ်ၼႃႇၼႆႉမႃး ၶႃႈသွင်ၵေႃႉၼႆႉ ဢမ်ႇၸႂ်ႈလၢႆးယူႇၼႆႉ ၵဝ်ၵႂႃႇၵမ်းလဵဝ် ၺႃးၶွၼ်ႉဢိတ်းၼႆႉမေႃႈ ဢိူဝ်ႈ ၼႆႉ ၼႆႉ မႃးၵေႃႈ လၢတ်ႈၼႄမႂ်းၼႃႇ ဢီႈသင်ၵေႃႈ ၺႃးၶွၼ်ႉၸိူင်ႉမႂ်းၵေႃႈလႆႈၵေႃႈ မႂ်းၵႂႃႇမၢင်ႉႁႅင်းဢၢႆႈ ၵေႃႈလႆႈ ၵေႃႈလႆႈၵိၼ်ၵေႃႈလႆႈ ၼႆႉ ပိူၼ်ႈမႃး ပိူၼ်ႈလႆႈၵိၼ် ၵဝ်မႃး ၵဝ်ၵေႃႈလူဝ်ႇလႆႈၵိၼ်ၼႆမေႃႈ ၸႂ်ႈလၢႆးယင်းၼႆ ဢႃးလူဝ်း ၶိုၵ်ႉၼႃႇႁေ ၶိုၵ်ႉၼႃႇႁေ ဢႃးလႃးလႃးလႃး ဢူၺ်း ၼိူဝ်ႉၵႆႇလႃႈၼႃႇ ၵိုတ်းၼမ် ၵိုတ်းၼမ်မေႃႈ ၶႃသွင်ၵေႃႉၼႆႉ ၵိၼ်မူတ်းၼႃႇ ဢၢႆႈ မႂ်းမႃးၵိၼ်ၼိူဝ်ႉၵႆႇၵေႃႈယဝ်ႉၼႃႇ ၵႃႈမၼ်းပၼ်ၼႆႉ မၼ်းၸႂ်ႈလၢႆးဢေႃႈၼႃႇ ၸိူင်ႉၼႆၼႃႇ ပိူၼ်ႈမႃးၼႆႉ ပၼ်ၵႃႈၵူႈၵေႃႉၼႃႇ မႂ်းလႆႈမႃးၵိၼ်ၶွင်လၢႆဢၼ်ၼႆႉ မၼ်းလႆႈလူးၼႃႇ ဢၢႆႈ လၢႆးသၢႆတႆးၼႆႉ မႃးယူႇမိူင်းလႂ်ၼႃႇ ယူႇၵျွၵ်ႉမႄးၼေႃႈ ယဝ်ႉၼႆ မႂ်းၼႆႉၼႃႇ ဢႃးလူဝ်း မႂ်းလႃႈလႆႈႁဵတ်းၵႄႈလႃႇမႃး ယူႇမႃးႁဵတ်းၼႆၼႃႇ မၼ်းၸႂ်ႈလၢႆးၼႃႇ ပၼ်ၵႃႈဢၢႆႈ ပိူၼ်ႈမႃးၵိၼ်ၵေႃႉလႂ် ပိူၼ်ႈပၼ်ၵူႈၵေႃႉ မႂ်းမႃးၵိၼ် မႂ်းဢမ်ႇပၼ်ၵႃႈမၼ်း မႂ်းၶႂ်ႈၺႃးၶိုင်ၵၢၼ်ႁဵတ်းၼႆႁႃႉ။